ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 24 1 လိူၼ် ပီ 2026 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူမ်ႈၺႃးၶၢဝ်ႇၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေၵဵပ်းဢဝ် ၶၢဝ်ႇ တေၵဵပ်းဢဝ်ၶၢဝ်ႇ ဢၼ်ၼႆႉ ၽႂ်တႅမ်ႈတၢင်ႇၵမ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 23 ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လွင်ႈတၢင်းၸိူင်ႉႁိုဝ်ၼႆ ၵမ်းႁဝ်းၶႃႈ တေမႃးထတ်းသၢင်ၵမ်းလိုၼ်းသုတ်းၶႃႈၼႃႈ။ ၵေႃႈ တေမီးထႅင်ႈလၢႆလၢႆၸႄႈဝဵင်း ၼႂ်းမိူင်းတႆးပွတ်းႁွင်ႇ ဢၼ်တီႈၼႂ်းၼႃႈတီႈ SSPP ၶဝ်ၵုမ်းၵမ်ၸိူဝ်းၼၼ်ႉ ၼႆၶႃႈၼေႃႈ။ ၵၢင်ႉၵေႇၵဵပ်းငိုၼ်းၵူၼ်းမိူင်းတႆးပွတ်းၸၢၼ်း လၢႆလၢႆဝဵင်း တႃႇၸွႆႈၵၢၼ်ၵႂႃႇႁၢပ်ႇၵၢၼ်သိုၵ်း ၸုပ်ႈ 21။ ၵူၺ်းၵႃႈ သိုၵ်းတႄႉ ပဵၼ်သိုၵ်းဢၼ်လႂ်တႄႉ ႁဝ်းၶႃႈတေမႃးထွမ်ႇၵၼ်ၸွမ်းၵၼ်ၶႃႈၼေႃႈ။ တီႈၼႂ်းႁူဝ်လိူၼ်ၸၼ်ႇၼဝႃႇရီႇမႃးၼႆႉ ၵၢင်ႉၵေႇၼႂ်းပွၵ်ႉၼႂ်းယွင်ႈ လူင်းၵဵပ်းငိုၼ်းၵူၼ်းမိူင်း တႃႇၸၢင်ႈၵူၼ်းၵႂႃႇႁၢပ်ႇၵၢၼ်သိုၵ်း ၸုပ်ႈ 21 ၼႂ်းၸိုင်ႈတႆးပွတ်းၸၢၼ်း လၢႆလၢႆၸႄႈဝဵင်း။ တီႈဝဵင်းၼမ်ႉၸၢင် ၸိုင်ႈတႆးပွတ်းၸၢၼ်းၼႆႉ တီႈႁၢင်လိူၼ်ၸၼ်ႇၼဝႃႇရီႇၼႆႉ ၵၢင်ႉၵေႇလူင်းၵဵပ်းငိုၼ်းၵူၼ်းမိူင်း တႃႇၸၢင်ႈၵူၼ်းၵႂႃႇႁဵတ်းသိုၵ်း ၵႂႃႇႁၢပ်ႇၵၢၼ်သိုၵ်း တွၼ်ႈတႃႇၸုပ်ႈ 21 ၼိုင်ႈႁိူၼ်း 50,000 ထိုင် 30,000 ပျႃး ဝႃႈၼႆ။ ၵူၼ်းၸၢႆးဢႃႇယု 30 ယူႇတီႈဝဵင်းၼမ်ႉၸၢင် လၢတ်ႈၼႄၽူႈတွႆႇႁွၵ်ႈဝႃႈ တေသူင်ႇလိၵ်ႈၸူးထိုင်ႁိူၼ်းသေ တေႁွင်ႉၵူၼ်းၵႂႃႇႁၢပ်ႇၵၢၼ်သိုၵ်းၼႆဢေႃႈ။ ပေႃးၵူၼ်းဢမ်ႇၶႂ်ႈၵႂႃႇ တေလႆႈၵႂႃႇ ငီႉၵၼ်တင်းၵၢင်ႉၵေႇၼႂ်းပွၵ်ႉ။ ပေႃးၵၢင်ႉၵေႇႁႃၵူၼ်းဢမ်ႇလႆႈၵေႃႈ လႆႈငိၼ်းဝႃႈ တေၸၢင်ႈတီႈတၢင်းမိူင်းမၢၼ်ႈၼႆ ၼိုင်ႈၵေႃႉလႂ်ပၢၵ်ႇသႅၼ်ၼႆ။ တေႃႈလဵဝ်ၼႆႉ ၵၢင်ႉၵေႇလူင်းၵဵပ်းငိုၼ်းၵူႈႁိူၼ်း ဝႃႈၼႆ။ ဝဵင်းၼမ်ႉၸၢင်ၼႆႉ ဢၼ်ထုၵ်ႇၶၢၼ်းၵႂႃႇႁဵတ်းသိုၵ်းမၢၼ်ႈၼႆႉ ပွၵ်ႉၼိုင်ႈလႄႈပွၵ်ႉၼိုင်ႈ ဢမ်ႇမိူၼ်ၵၼ်။ မိူၼ်ၼင်ႇပွၵ်ႉ 5 ပွၵ်ႉ 3 သမ်ႉၽၢႆႇသိုၵ်းမၢၼ်ႈ သူင်ႇလိၵ်ႈၸူးသေ ၶၢၼ်းၵူၼ်းၵႂႃႇႁၢပ်ႇၵၢၼ်သိုၵ်း။ မၢင်ပွၵ်ႉသမ်ႉ သိုၵ်းမၢၼ်ႈသင်ႇႁႂ်ႈၵဵပ်းငိုၼ်း ၼႂ်းပွၵ်ႉသေ ႁႃၸၢင်ႈၵူၼ်းသူင်ႇပၼ် တႃႇၽိုၵ်းၵၢၼ်သိုၵ်း ဢဝ်ႁဵတ်းႁႂ်ႈၵူၼ်းပိုၼ်ႉတီႈ ယူႇယၢပ်ႇၵိၼ်းၸႂ် ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ၵူၼ်းၸၢႆးၼႂ်းပိုၼ်ႉတီႈ လၢတ်ႈၽူႈတွႆႇႁွၵ်ႈဝႃႈ ၶဝ်လူင်းၵဵပ်းငိုၼ်းၼႆႉ ၼိုင်ႈပွၵ်ႈလႄႈ ပွၵ်ႉၼိုင်ႈ ၼိုင်ႈပွၵ်ႉ ဢမ်ႇမိူၼ်ၵၼ်။ မၢင်ပွၵ်ႉလႆႈပၼ် 20,000 ထိုင် 60,000 ဢမ်ႇမီးၵေႃႈလႆႈပၼ်ယူႇဢေႃႈ။ မၢင်ႁိူၼ်းၶၢႆၵိၼ်ၶႄႇ ၶၢႆၵိၼ်ၶႄႇၵိၼ်ၽိုၼ်းၼၼ်ႉ ၼမ်ႉတႃၽၢၼ်ပေႃးတူၵ်း။ ၵူၼ်းၵဵပ်းငိုၼ်းၵမ်ႈၽွင်ႈ ၵူၼ်းၵဵပ်းငိုၼ်းဢမ်ႇၽွင်ႈလႆႈ ဢမ်ႇၽွင်ႈလိူဝ်လႆႈ တၢင်းၼိူဝ်ၸီႉသင်ႇ ဝႃႈၼႆ။ တီႈဝဵင်းၼမ်ႉၸၢင်ၼႆႉ ၵွၼ်ႇၼႃႈၼၼ်ႉ ယူႇတီႈပလိၵ်ႈသိုၵ်းမၢၼ်ႈ လမ်းႁႃတီႉၺွပ်း ၵူၼ်းၵိၼ်လဝ်ႈၵိၼ်ယႃႈသေ ဢဝ်သူင်ႇတႃႇႁၢပ်ႇၵၢၼ်သိုၵ်းၵူၺ်း။ ယၢမ်းလဵဝ် ယွၼ်ႉဢမ်ႇမီးၵူၼ်းၵႂႃႇလႄႈ ၵၢင်ႉၵေႇလႄႇႁႃႁူၺ်းၵူၼ်းတၢင်းမိူင်းမၢၼ်ႈ ထုင်ႉဝဵင်းမႃးတၢင်ၼိုင်ႈၵေႃႉၼႆႉ ၼိုင်ႈၵေႃႉၼႆႉ လႆႈၸၢင်ႈထိုင် 100,000 ပျႃး။ ၵွပ်ႈၼႆ ၵူၼ်းပိုၼ်ႉတီႈ ဢွၼ်ၵၼ်ပၢႆႈယၢၼ်ႁိူၼ်းယေးယူႇ။ တႃႇတေလွတ်ႈၼၼ်ႉ ၵမ်ႈၼမ်ၵႂႃႇႁဵတ်းပျီႇသူႉၸိတ်ႉ။ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ၵူၼ်းၸၢႆးပိုၼ်ႉတီႈၵေႃႉၼိုင်ႈ လၢတ်ႈဝႃႈ ၼိုင်ႈဝဵင်းၼႆႉ ၶဝ်ယွၼ်းထိုင် 15 ၵေႃႉ၊ ၼႂ်းၼၼ်ႉ မွၵ်ႈၸဵတ်းထိုင်ၵဝ်ႈၵေႃႉၼႆႉ ၶဝ်ၸင်ႇၸၢင်ႈ တၢင်ႇဝဵင်းမႃး။ မၢင်ၵေႃႉၼႆႉ ၶဝ်ယွၼ်း 50 ထိုင် 60 သႅၼ်။ ၵၢင်ႉၵေႇၼႂ်းပွၵ်ႉ သမ်ႉလူင်းၵဵပ်းငိုၼ်း တႃႇ 100 သႅၼ်၊ မၢင်ပွၵ်ႉ လႆႈပၼ် 110 သႅၼ်။ ပေႃးဢမ်ႇလႆႈၵူၼ်းၼႆ တေသူင်ႇလိၵ်ႈ ႁွင်ႉၵႂႃႇႁၢပ်ႇၵၢၼ်သိုၵ်း ဝႃႈၼႆ။ မိူၼ်ၼင်ႇၼႆ တီႈဝဵင်းတူၼ်ႈတီးၵေႃႈ တႄႇၼႂ်းလိူၼ်ၸၼ်ႇဝႃႇရီႇၼႆႉမႃး ၵၢင်ႉၵေႇလူင်းၵဵပ်းငိုၼ်း တႃႇၵမ်ႉၸွႆႈၵူၼ်းၶႃႈႁၢပ်ႇၵၢၼ်သိုၵ်း ၸုပ်ႈ 21 ၵူၼ်းဢၼ်ဢမ်ႇမႃး ၵူၼ်းဢၼ်ဢမ်ႇပႃးသဵၼ်ႈၸိုဝ်ႈ တႃႇႁၢပ်ႇၵၢၼ်သိုၵ်းၼၼ်ႉၵေႃႈ လႆႈပၼ်ငိုၼ်း တႃႇၵမ်ႉၸွႆႈၵူၼ်းၵႂႃႇႁၢပ်ႇၵၢၼ်သိုၵ်း ပွၵ်ႉၼိုင်ႈလႄႈ ပွၵ်ႉၼိုင်ႈ လႆႈပၼ်ဢမ်ႇမိူၼ်ၵၼ်။ မၢင်ပွၵ်ႉလႆႈပၼ် 50,000 ထိုင် 50,000 ပျႃး၊ မၢင်ပွၵ်ႉ 70,000 ပျႃး။ ပွၵ်ႉဢၼ်လႆႈသႂ်ႇငိုၼ်းၼမ်သုတ်း တီႈဝဵင်းတူၼ်ႈတီးၼႆႉ ပဵၼ်ပွၵ်ႉ လၢၼ်ႉမတေႃႇ၊ သူၺ်ႇတွင်ႇ၊ မဵဝ်းမႃႉ။ ၵၢၼ်ဢွၵ်ႇ ပီႇတေႃႇသႃႇ၊ ပွၵ်ႉပႃႇမႆႉ၊ ပွၵ်ႉၼမ်ႉၵတ်း ၸိူဝ်းၼႆႉ ၸိူဝ်းၶဝ်လႆႈပၼ်ငိုၼ်းမႃးၼႆႉ မီးမွၵ်ႈ 2 ပီယဝ်ႉ ဝႃႈၼႆ။ တႄႇမိူဝ်ႈၼႂ်းႁူဝ်လိူၼ်ၸၼ်ႇဝႃႇရီႇမႃးၼႆႉ ၵၢင်ႉၵေႇၼႂ်းဢိူင်ႇဝၢၼ်ႈၽြႃးၽိူၵ်ႇ ဝဵင်းပၢင်လွင်းၵေႃႈ ၺႃးသိုၵ်းမၢၼ်ႈလွၵ်ႇငိုတ်ႈလႄႈ လႆႈႁႃၵူၼ်းၵႂႃႇႁၢပ်ႇၵၢၼ်သိုၵ်းမၢၼ်ႈ တႃႇၸုပ်ႈ 21 ပၼ်ၵူၺ်း ဢမ်ႇၵႃး ႁႂ်ႈၵဵပ်းပၼ်ငိုၼ်း တီႈၵူၼ်းမိူင်း ၼိုင်ႈႁိူၼ်းလႂ် 10,000 ပျႃး ဝႃႈၼႆ။ ၵူၼ်းၸၢႆးဢႃႇယု 30 ပီ ၵေႃႉၼိုင်ႈ ဝဵင်းပၢင်လွင်း လၢတ်ႈဝႃႈ ပီၼႆႉ ၶၼ်ၶူဝ်းၵုၼ်ႇၵေႃႈ ၵႃႈၵူႈမဵဝ်း မၢၵ်ႇၶိူဝ်သူမ်ႈ ၽၵ်းမီႇႁေႃ ဢၼ်ၵူၼ်းဝၢၼ်ႈၽုၵ်ႇသမ်ႉ ဢမ်ႇလႆႈၶၼ်မၼ်းၶႅမ်ႉ။ ၶၢဝ်းၼႆႉပဵၼ်ၶိင်ႇႁႅင်ႈလႄႈ ႁဵတ်းၵၢၼ်ၵေႃႈ ဢမ်ႇမီးၵူၼ်းႁွင်ႉၶႃႈ ႁႃၵိၼ်လဵင်ႉတွင်ႉယၢပ်ႇၼႃႇ။ သိုၵ်းပဢူဝ်း သိုၵ်းမၢၼ်ႈ သမ်ႉၵဵပ်းၶွၼ်ႇၵူႈလိူၼ် ၸိူင်ႉၼႆဢေႃႈ။ ပေႃးဢမ်ႇသႂ်ႇ တေမႃးတီႉဢဝ် တေမႃးတီႉၺွပ်းထိုင်ႁိူၼ်းၼႆဢေႃႈ ဝႃႈၼႆ။ ၸဵမ်မိူဝ်ႈသိုၵ်းမၢၼ်ႈၵဵပ်းသိုၵ်းၸုပ်ႈၼိုင်ႈ ပုၼ်ႉမႃး ပုၼ်ႉၵေႃႈ ၶဝ်ယၢမ်ႈပိုၼ်ၽၢဝ်ႇလၢတ်ႈဝႃႈ တႃႇလူလွမ် ပႂ်ႉဢဝ်လွင်ႈႁူမ်ႇလူမ်ႈ ၼႂ်းဢွင်ႈတီႈၽႂ်မၼ်းၵူၺ်း ဝႃႈၼႆသေတႃႉ ထုၵ်ႇသူင်ႇၸူးၼႃႈသိုၵ်းသေ လူႉတၢႆမႃးၵေႃႈ မီးတင်းၼမ်။ ယၢမ်းလဵဝ်ပဵၼ်ၸုမ်းထီႉ 21 ယဝ်ႉၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆး ပဵၼ်ၸိူင်ႉၶႃႈ ပေႃးၶႃႈမႃးတူၺ်းငဝ်းလၢႆး ဢၼ်မၢၼ်ႈၶဝ်ႁဵတ်းလႄႈ တင်းၸုမ်းသိုၵ်းၸၢဝ်းၶိူဝ်းၶဝ်ႁဵတ်းတေႃႇႁဝ်းယူႇ ၼႂ်းဝၼ်းမိူဝ်ႈၼႆႉ ၼႃႇ ပဵၼ်ၸိူင်ႉၶႃႈ။ ပေႃးႁဝ်းၶႃႈမႃးတူၺ်းငဝ်းလၢႆးဢၼ်ၼႆႉၼႆ တွင်ႈၽၢၵ်ႇတႆးႁဝ်းၶႃႈ ပႃးသုမ်းပိူၼ်ႈ ၵူၼ်းလူင်တႆးႁဝ်းၶႃႈ ၵူႈၵေႃႉ ဢွၵ်းဢေႃပႆႇပၼ်ၶႃႈႁႃႉ။ ဢမ်ႇၼၼ် ၵူၼ်းလူင်တႆးႁဝ်းၶႃႈ ၵူႈၵေႃႉ ဢွၵ်းဢေႃပၼ်ၼႃႇလႃႈ ႁႂ်ႈပၼ်ပိူၼ်ႈ ပၼ်ႇလႅၼ်ၸွမ်းပိူၼ်ႈ ဢၼ်ပိူၼ်ႈပႂ်ႉပၼ်ႇႁူဝ်ႁဝ်းၼၼ်ႉၶႃႈႁႃႉၼႆ။ ၼႂ်းဝၼ်းမိူဝ်ႈၼႆႉ တေႁဝ်းတေလႅၼ်ၸွမ်း ဢၼ်ပိူၼ်ႈပၼ်ႇႁူဝ်ႁဝ်းႁႃႉ၊ ႁဝ်းတေဢဝ် ငဝ်းလၢႆးဢၼ်ဝၢၼ်ႈမိူင်းႁဝ်းပဵၼ်ၸိူင်ႉၼႆ ၶိုၼ်းပၼ်ႇႁူပိူၼ်ႈႁႃႉၼႆ ၵူၼ်းလူင်တႆးႁဝ်းၶႃႈ လီပွင်ႇၸႂ်ႁဝ်းၶႃႈယူႇ ၼႂ်းဝၼ်းမိူဝ်ႈၼႆႉ။ ပေႃးႁဝ်းၶႃႈမႃးထွမ်ႇတူၺ်းငဝ်းလၢႆးၸိူင်ႉၼႆၼႃႇ ၵူဝ်းၵၢင်ႉၵေႃႈ ၵဵပ်းတႆးႁဝ်းၶႃႈၵႂႃႇႁဵတ်းသိုၵ်း၊ သိုၵ်းဝႃႉၵေႃႈ ၵဵပ်းတႆးႁဝ်းၶႃႈၵႂႃႇႁဵတ်းသိုၵ်း၊ သိုၵ်းလွႆၵေႃႈ ၵဵပ်းတႆးႁဝ်းၵႂႃႇႁဵတ်းသိုၵ်း၊ သိုၵ်းၶၢင်ၵေႃႈ ၵဵပ်းတႆးႁဝ်းၵႂႃႇႁဵတ်းသိုၵ်း ၼႃႇ၊ သိုၵ်းယၢင်းၵေႃႈ ၵဵပ်းတႆးႁဝ်းၵႂႃႇႁဵတ်းသိုၵ်း၊ သိုၵ်းပဢူဝ်းၵေႃႈ ၵဵပ်းတႆးႁဝ်းၵႂႃႇႁဵတ်းသိုၵ်း၊ မီးလၢႆၸုမ်းၶႃႈ။ ဢၼ်ပဵၼ်ပျီႇသူႉၸိတ်ႉႁေ ယူႇၸွမ်း ယူႇပႃႈတႂ်ႈၽႃႇတိၼ်မၢၼ်ႈႁေၵေႃႈ ပဵၼ်တႆးႁဝ်း။ ဢၼ်ဢဝ်ငဵင်းသၢၼ်းဢေးႁေ ယူႇၸွမ်းပႃႈတႂ်ႈၽႃႇတိၼ်မၢၼ်ႈၵေႃႈ ပဵၼ်တႆးႁဝ်း။ ၵမ်းၼႆႉ ဢၼ်လီၶဝ်ႈပၢင်တိုၵ်း ဢၼ်သိုၵ်းမၢၼ်ႈၸတ်းသိုၵ်းၵႂႃႇ တူပ်ႇၸိူဝ်းၼၼ်ႉၵေႃႈ ၸွင်ႇပႃးတႆးႁဝ်းၶႃႈၼႆႉ ပႃးၶႃႈဢေႃႈ။ ၵမ်းၼႆႉ ဢၼ်ပႃးၸုမ်းတႆးႁဝ်းၶႃႈယူႇ ၵူႈၵမ်းၵမ်းၼႆႉၼႆႉ ၽႂ်တၢႆၶႃႈ။ ပေႃးဝႃႈ ၽၢႆႇဢၼ်တီႈၵႂႃႇႁဵတ်းသိုၵ်းၵူဝ်းၵၢင်ႉ မၢၼ်ႈၵႂႃႇလေႃႇတိုၵ်း တေၸႂ်ႉႁႅင်းသိုၵ်းႁႂ်ႈၶိုၼ်ႈၵႂႃႇ ဢၼ်ၼႆႉၵေႃႈ ဢဝ်ၸုမ်းသိုၵ်း ၵူၼ်းတႆးႁဝ်းၶႃႈ ဢၼ်ၶဝ်ၵဵပ်းၵႂႃႇသွၼ်ၵၢၼ်သိုၵ်းႁေ ၶဝ်ႈပၢင်တိုၵ်း။ ၽၢႆႇသိုၵ်းၵူဝ်းၵၢင်ႉၵေႃႈ ဢဝ်ၵဵပ်း ဢၼ်ၶဝ်ၵဵပ်းသိုၵ်းတႆး လုၵ်ႈလၢၼ်တႆးၵႂႃႇႁဵတ်းသိုၵ်းႁေ ၶိုၼ်းသူင်ႇၶဝ်ႈပၢင်တိုၵ်း။ ဢၼ်ၼႆႉ ပိူၼ်ႈၵမ်ႁူႁဝ်းလေႃႇၵၼ်ၼေႃႈၶႃႈ ၼႂ်းဝၼ်းမိူဝ်ႈၼႆႉ။ ပိူၼ်ႈဢဝ်ၼႃႈၽၢၵ်ႇတႆး ၶိုၼ်းလေႃႇၼႃႈၽၢၵ်ႇတႆးဢႃႉ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ၶဝ်ၶႃႈဢမ်ႇႁူႉဝႃႈ ပၢႆးဝူၼ်ႉၵူၼ်းလူင်ႁဝ်းၶႃႈ မီးမွၵ်ႈႁိုဝ်၊ ပၢႆးဝူၼ်ႉၵူၼ်းလႅတ်းၵူၼ်းသႅဝ်း ဢၼ်ၵမ်ၵွင်ႈၶဝ် မီးမွၵ်ႈႁိုဝ်။ ဢၼ်ၼႆႉၵူၺ်း ၼႃႇ။ တႆးၶိုၼ်းၵဵပ်းတႆး ဢမ်ႇၽိတ်း၊ တႆးဢွၼ်ပိူၼ်ႈမႃးၵဵပ်းဢဝ်တႆးၼႆႉ ၽိတ်းဢေႃႈ။ တႆးမႃးၸႅၵ်ႇပၼ်ၼႃႈလိၼ်ပိူၼ်ႈ ႁႂ်ႈၽွင်းငမ်းဢုပ်ႉပိူင်ႇႁေ ၶိုၼ်းပေႉၵိၼ်တႆးၼၼ်ႉ ၽိတ်းဢေႃႈ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်း ၶၢဝ်းယၢမ်းၵိုၵ်းပိုၼ်း ၶၢဝ်းယၢမ်းငိုၼ်းၼမ် မိူဝ်ႈၵူၼ်းဝၢၼ်ႈၵူၼ်းမိူင်းမီးၵေႃႈ သူယွၼ်းၵိၼ်၊ ၵူၼ်းမိူင်းၵွတ်ႇၽၢၼ်ၵေႃႈ သူယွၼ်းၵိၼ်၊ ၵူၼ်းမိူင်းပၢႆႈၼင်လိၼ် ပေႃးတေႁၢမ်းၵေႃႈ သူၸဝ်ႈ ဝိပ်ႇမိူင်းႁဝ်းဢမ်ႇလႆႈ။ ဢၼ်ပိူၼ်ႈၵူၼ်းမီးၵူၼ်းထဝ်ႈပႂ်ႉႁိူၼ်းသမ်ႉ မိူဝ်းဝိပ်ႇတင်းႁိူၼ်းၼႆႉ တေလႆႈၵဵပ်းဢဝ်ငိုၼ်း ဢၼ်ၵူၼ်းၽၢၼ်ပၼ်ယၢၼ်မိူင်းၼၼ်ႉ မိူဝ်းၵိၼ်သတ်းသႂ်ႇသူထႅင်ႈ။ ဢၼ်ၼႆႉၶႃႈ ၸွမ်းငဝ်းလၢႆးပိူင်ပဵၼ်မၼ်းၼၼ်ႉ တႆးႁဝ်းၶႃႈၼႆႉ ယူႇၼႂ်းၵႄႈၵၢင်ပိူၼ်ႈႁေ ပၼ်ပိူၼ်ႈဝိပ်ႇလဵၼ်ႈ ပၼ်ပိူၼ်ႈလဵတ်းလဵၼ်ႈယူႇတိၵ်းတိၵ်းဢႃႉ။ မိူၼ်ၸိူင်ႉႁိုဝ် ပိူၼ်ႈလဵတ်းလဵၼ်ႈၼၼ်ႉၼႃႇ မၼ်းမိူၼ်ၸိူင်ႉမၢၵ်ႇႁႅင်းၶူင်းဢႃႉ။ မၢၵ်ႇႁႅင်းၶူင်းၼႆႉ မိူဝ်ႈမၼ်းယူႇၸွမ်းၵိင်ႇၸွမ်းၵၢၼ်ႈမၼ်းၼၼ်ႉ မၼ်းတေတူၺ်းၶဵဝ်လီယႃႉၼႃႇ။ ပေႃးၵႂႃႇဝိတ်းဢွၵ်ႇမႃးဝႆႉ 2 ဝၼ်းၼႆ မၼ်းတေႁဵဝ်ႇၵႂႃႇတိၵ်းတိၵ်း။ ၵူၺ်းၵႃႈ ၽူႈဢွၼ်ႁူဝ်တႆးႁဝ်းၶႃႈ ၵေႃႉဢၼ်ဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈႁေ ဢဝ်သူပ်းလၢတ်ႈဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ ၵူၺ်းၵႃႈ တၢင်းႁဵတ်းၼၼ်ႉ ပဵၼ်ဢၼ်လွင်ႈလွၵ်ႇလႅၼ် ပႅတ်ႉတႃပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈယူႇတိၵ်းတိၵ်းၼၼ်ႉၼႆႉ ၼမ်ႉငိူဝ်ႈဢၼ်ၼၼ်ႉ တေလႆႈဢဝ်ၼမ်ႉသင်လၢင်ႉဢွၵ်ႇႁႂ်ႈမၼ်းမူတ်းၶႃႈ။ ၼမ်ႉပႅတ်ႈလၢႆဢၼ်ၼၼ်ႉ တေလႆႈဢဝ်ၼမ်ႉလၢင်ႉတီႈၼၼ်ႉ ၶိုၼ်းႁၢတ်ႇၼႃႈတူဝ်ၸဝ်ႈၵဝ်ႇသေ ၸင်ႇတေလႅတ်းမႃးၶႃႈႁႃႉၼႆ ၶႃႈႁဝ်းၶႂ်ႈဝႃႈၸိူင်ႉၼႆၶႃႈ။ ဢၼ်ၼႆႉ ၵူႈၵမ်းၵမ်းၼႆႉ ပိူၼ်ႈၵေႃႈၵဵပ်းဢဝ်တႆးႁဝ်းၵႂႃႇႁေ ၵမ်းၼႆႉ ပိူၼ်ႈဝႃႈ ၼင်ႇႁိုဝ်တေႁူမ်ႇလူမ်ႈၼႂ်းဝၢၼ်ႈၼႂ်းၼႃးႁဝ်း ၼင်ႇႁိုဝ်တေလႆႈဢဝ် ႁူမ်ႇလူမ်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်း ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ႁဵတ်းၼႆယူႇတိၵ်းတိၵ်းႁေ။ ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်းၸိူင်ႉၼႆယဝ်ႉၼႆ ဢၼ်ပိူၼ်ႈၵဵပ်းၵႂႃႇၼၼ်ႉၵေႃႈ ပဵၼ်တႆးႁဝ်း။ ၵမ်းလိုၼ်းသုတ်းမႃး ပိူၼ်ႈပိုတ်ႇပၢင်တိုၵ်း တီႈၼၼ်ႈတီႈၼႆႈၼႆႉ ပိူၼ်ႈၵေႃႈဢဝ်ၶိုၼ်ႈၵႂႃႇၵႆ ၵႂႃႇပွႆႇလူင်းဢႃႉ။ တၢႆၵေႃႈ လွင်ႈၶွင်မႂ်း၊ လွတ်ႈၵေႃႈ လွင်ႈၶွင်မႂ်း။ ဢၼ်ၼႆႉၼႃႇ ၵူၺ်းၵႃႈ ၵူၼ်းၶုမ်းၼႃႈသိုၵ်းၼၼ်ႉ သမ်ႉပဵၼ်ၵူၼ်းပိူၼ်ႈၼႃႇ၊ ၵူၼ်းတေလႆႈလႅၼ်ႈၶဝ်ႈပၢင်တိုၵ်းၼၼ်ႉ သမ်ႉပဵၼ်ၵူၼ်းႁဝ်းဢႃႈ။ ၼႂ်းဝၼ်းမိူဝ်ႈၼႆႉ ၽၢႆႇပုၼ်ႉၵေႃႈပဵၼ်ႁဝ်း ၽၢႆႇၼႆႉၵေႃႈပဵၼ်ႁဝ်း။ ၵမ်းၼႆႉ ပိူၼ်ႈမႃးငမ်းႁူဝ်ႁဝ်းလွၵ်ႇၵၼ်ၼႃႇ၊ ၼႃႈၽၢၵ်ႇၽႂ်ၶႅင်ၵေႃႈ မၼ်းတေလွတ်ႈ၊ ၼႃႈၽၢၵ်ႇၽႂ်ဢူၼ်ႈၵေႃႈ မၼ်းတေတၢႆၼၼ်ႉၼႃႇ။ ပေႃးႁဝ်းလၢတ်ႈၵႂၢမ်းသိုဝ်ႈမၼ်းၵေႃႈ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉဢဝ်ၽႂ်မၼ်းၶႃႈ။ ပေႃးဝႃႈ ၵၢၼ်ဢၼ်တီႈႁဝ်းၸွမ်းတူၺ်း ၶၢဝ်ႇငၢဝ်းဝၢၼ်ႈမိူင်းႁဝ်းၶႃႈၼၼ်ႉၼႆႉ မၼ်းပဵၼ်လွင်ႈဢၼ်ပႅတ်ႈလၢႆ မၼ်းပဵၼ်လွင်ႈဢၼ်ၵႅၵ်ႉလၢႆလၢႆၶႃႈ။ ဢၼ်လီလီၼၼ်ႉ ပုၼ်ႈတႃႇၵူၼ်းမိူင်းတႆးႁဝ်း တေႁပ်ႉလႆႈမိူဝ်ႈလႂ် တေမီးမိူဝ်ႈလႂ်ၶႃႈ။ ၽၢႆႇတၢင်းပုၼ်ႉၵေႃႈ သိုၵ်းဝႃႉ သိုၵ်းၵူဝ်းၵၢင်ႉ သိုၵ်းလွႆ ၶဝ်ၵဵပ်း။ ၽၢႆႇတၢင်းၼႆႉၵေႃႈ တိုၵ်ႉမီး ၼႂ်းၼႃႈတီႈၼမ်ႉၸၢင်ၼႆႉ တိုၵ်ႉမီး ပေႃႈထဝ်ႈပၢင်ႇလႅင်းသႂ် သမ်ႉပႃးသိုၵ်းမၢၼ်ႈ ၶဝ်ႈမႃးၵဵပ်း။ ဢၼ်ၼႆႉ ၶႃႈႁဝ်းဢမ်ႇပွင်ႇၸႂ်ၶႃႈ။ ၽၢႆႇၼႂ်းၼႃႈတီႈ သီႇပေႃႉ ၵျွၵ်ႉမႄး ၼမ်ႉလၼ်ႈ မိူင်းယႆ တၢင်ႉယၢၼ်း ႁမ်ႉမႃးမီး SSPP ႁဝ်းၶႃႈယူႇ။ ၵူၺ်းၵႃႈ ႁဵတ်းသင်လႄႈ ဝႃႉ UWSA သမ်ႉၵဵပ်းသိုၵ်း တႃႇတေဢဝ်ၵႂႃႇႁဵတ်းသိုၵ်း။ ၵူၼ်းဢမ်ႇၶႂ်ႈၵႂႃႇႁဵတ်းသိုၵ်း ပေႃးလႆႈၶႃႈတူဝ်တၢႆ။ ဢၼ်ၼႆႉ ပွင်ႇဝႃႈၸိူင်ႉႁိုဝ်ၶႃႈ။ တႆးႁဝ်းၶႃႈၼႆႉ ပေႃးႁဝ်းမႃးတူၺ်းတႄႉ လႅပ်ႈၼမ်ႁႄႉၵျႃႉ၊ လႅပ်ႈမီးတၢင်းလႅတ်းသႅဝ်းႁႄႉၵျႃႉ။ ၵူၺ်းၵႃႈ ပေႃးႁဝ်းမႃးတူၺ်းၼမ်ႉမၼ်းတႄႉတႄႉၼႆႉ ၼမ်ႉလႅတ်းၼၼ်ႉ မီးတီႈလႂ်ၶႃႈ။ မီး ၼႃႇ မီး မီးတီႈလႂ်ၶႃႈလႃႇ ၼမ်ႉလႅတ်း။ ၽၢႆႇပုၼ်ႉၵေႃႈ ပၼ်ပိူၼ်ႈဢဝ်ၵႂႃႇ၊ ၽၢႆႇၼႆႉ ႁဝ်းၵေႃႈ ပၼ်ပိူၼ်ႈဢဝ်ၵႂႃႇ။ ပုၼ်ႈတႃႇႁဝ်းလူး တေဢဝ်တီႈလႂ်လႃႇ။ ပုၼ်ႈတႃႇႁဝ်းၶႃႈလူး တေဢဝ်တီႈလႂ်ၶႃႈ။ ၵမ်းမႃး ၵဝ်ၵျႃႉ ၵဝ်ၵေႃႈ ၵဝ်ၶႅၼ်ႇဢိူဝ်ႈ။ ပေႃးႁဝ်းၵႂႃႇတၢင်းၼၼ်ႉတၢင်းၼႆႉ ၵူဝ်ပူၼ်ႉပဵၼ်ၼႃႈတီႈၵၼ်ဢိူဝ်ႈ။ ဢွၵ်းဢေႃလႄႈ ပၢႆးဝူၼ်ႉၼၼ်ႉၼႆႉ မၼ်းတိုၵ်ႉၸၼ်ႉတႅမ်ႇၶႃႈ၊ မၼ်းတိုၵ်ႉၸၼ်ႉတႅမ်ႇ။ ယႃႇပေဝူၼ်ႉဝႃႈ လွၵ်းလၢႆးယိပ်းၵွင်ႈသေ ၸႂ်ႉဢႃႇၼႃႇမိူၵ်ႈလႄႈ ဢွၵ်းဢေႃၸၼ်ႉတႅမ်ႇၼၼ်ႉ မၼ်းပိူင်ႈၵၼ်ၶႃႈ။ ၵူၼ်းမီးပၢႆးပိၺ်ႇၺႃႇၼႆႉ ပိူၼ်ႈလူဝ်ႇလႆႈၸႂ်ႉလွၵ်းလၢႆးဢၼ်ႁုၵ်ႉႁၢႆႉ လႄႈ ဢမ်ႇလူဝ်ႇလႆႈၸႂ်ႉပၢႆၵွင်ႈတမ်ဢဝ်ၶႃႈလူး။ ၵူၺ်းၵႃႈ ၵမ်ႈၽွင်ႈၼႆႉ သမ်ႉဝႃႈ ၵဝ်မီးဢႃႇၼႃႇဢိူဝ်ႈ ၵဝ်မီးၵွင်ႈဢိူဝ်ႈ ဢၼ်ၼႆႉ ၸႂ်ႉဢႃႇၼႃႇတေႃႇၵူၼ်းမိူင်း ဢမ်ႇမီးလွင်ႈသင်ၶႃႈ။ ၸႂ်ႉၵႂႃႇၸိူဝ်းၼႆႉ ပဵၼ်လွင်ႈတၢင်းပႅတ်ႈလၢႆၵူၺ်း ၼႃႇ ပဵၼ်လွင်ႈတၢင်းပႅတ်ႈလၢႆၵူၺ်း။ ပေႃးသူၸဝ်ႈၶႂ်ႈႁူႉ ပဵၼ်ၸိူင်ႉၶႃႈ ၽႅၼ်ၵၢၼ်ပိူၼ်ႈ ႁဝ်းမႃးတူၺ်းၸွမ်း ငဝ်းလၢႆးပိူင်ပဵၼ် သိုၵ်းဝႃႉၶဝ်ႁဵတ်းၸိူင်ႉႁိုဝ်။ ပၢင်သွၼ်ၵၢၼ်သိုၵ်းၶၢဝ်းမႆႈ တပ်ႉၸုမ်း 917 ပွၵ်ႈၵမ်း 8 ၸတ်းႁဵတ်းတီႈၸႄႈဝဵင်းမိူင်းဝႃႉ ဝၼ်းထီႉ 18 1 လိူၼ် ပီ 2026။ ပၢင်သွၼ်ၵၢၼ်သိုၵ်းၶၢဝ်းမႆႈ ပွၵ်ႈ 8 ပွၵ်ႈၵမ်း 8 ဢၼ်တပ်ႉၸုမ်း 917 ဢွၼ်ႁူဝ်ၸတ်းႁဵတ်းတီႈပၢင်သၢင်း ပၢင်ၶမ်း ငဝ်ႈငုၼ်းတပ်ႉသိုၵ်းမိူင်းဝႃႉ ၽွမ်ႉႁူမ်ႈ UWSA။ ပၢင်သွၼ်ၵၢၼ်သိုၵ်းၵူၼ်းမိူင်းၼႆႉ တေႁဵတ်းမႃး မိူဝ်ႈၼႂ်းဝၼ်းထီႉ 23 11 လိူၼ် ပီ 2025 သေ ၶၢဝ်းတၢင်း 50 ဝၼ်း တေႃႇထိုင်ဝၼ်းထီႉ 11 1 လိူၼ် ပီ 2026 ၼႆႉယဝ်ႉ။ ပၢင်ပွႆးႁပ်ႉၸုပ်ႈၶူးၼႆႉ ၵျေႃႇၵၢၼ်ႉၽၢႆႇတိတ်းတေႃႇၼွၵ်ႈမိူင်း ၵေႃႇမတီႇငဝ်ႈငုၼ်းၸႄႈမိူင်းဝႃႉ ၽူႈၼမ်းၼႂ်းပၵ်းဢၢႆႈၶႅမ် ၽူႈၵွၼ်းၸႄႈဝဵင်း မွင်ႇလိၼ်း သိၼ်ႇၼီႇလိၼ်း ဢိၵ်ႇၽူႈမီးပုၼ်ႈၽွၼ်း ၼႂ်းပိုၼ်ႉတီႈ ၶဝ်ႈႁူမ်ႈ။ တီႈပၢင်ၵႅဝ်ႈၼၼ်ႉ ၽူႈမီးပုၼ်ႈၽွၼ်းၶဝ် တိုၵ်းသူၼ်းႁႂ်ႈၵူႈၵေႃႉ ၼပ်ႉယမ်ပၵ်းပိူင်မၢႆမီႈ မၢႆမီႈၽိင်ႈမိူင်း ဢၼ်ၵေႃႇမတီႇငဝ်ႈငုၼ်းၸႄႈမိူင်းဝႃႉ တမ်းဝၢင်းဝႆႉ တႃႇပူၵ်းပွင်ၸႄႈမိူင်းဝႃႉၼၼ်ႉ ၼႆယူႇယဝ်ႉ။ ၶႅပ်းႁၢင်ႈၶၢဝ်ႇမိူင်းဝႃႉ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးႁၼ်ၸွမ်းငဝ်းလၢႆးၸိူင်ႉၼႆယဝ်ႉၼႆ ဢၼ် SSPP ၶဝ်ယွမ်းႁဵတ်းၶီႈၶႃႈ ဢၼ်သိုၵ်းၶူဝ်းၶဵဝ်ၶႃႈယွမ်းဢၢပ်ႈပၼ် သိူဝ်ႈၶူဝ်းသေ ပၼ်ပိူၼ်ႈသႂ်ႇလဵၼ်ႈ ႁဵတ်းလွင်ႈဢွၼ်ႇဢဵၼ် ႁဵတ်းလွင်ႈလူလၢႆ ပေႉၵိၼ်ႁႅမ်တၢႆၵူၼ်းမိူင်းယူႇၼၼ်ႉ ဢၵျွင်းဝႃႈ ဝႃႉၼႆႉလီၼပ်ႉယမ်ၵဵင်ႇၵူဝ် မိူၼ်ၸိူင်ႉၼင်ႇ SSPP ၶဝ်ၵူဝ်ၼႆတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ လီလႆႈၵူဝ်ၸိူင်ႉႁိုဝ်ၶႃႈလႃႇ။ ၵွပ်ႈပိူဝ်ႈဝႃႈ ဝႃႉတိုပ်ႉတိၼ်လွၵ်ႇဝႆႉ SSPP ၼၼ်ႉ လႅၼ်ႈပေႃးဢမ်ႇႁႃတၢင်းဢဝ်ၶႃႈလႃႇ ၼေႃႈ။ လႅၼ်ႈပေႃးဢမ်ႇႁႃတၢင်းဢဝ်ၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးဢၼ်ၼႆႉ ႁဵတ်းသင်လႄႈ SSPP ၶဝ်ဢမ်ႇယွမ်းႁပ်ႉလွင်ႈတႄႉ လႄႈဢမ်ႇယွမ်းၵႄႈၶႆလွင်ႈဢၼ်ပဵၼ်ယူႇၸိူဝ်းၼႆႉၶႃႈ။ ႁဝ်းၶႃႈၶိုၼ်းမႃးတူၺ်းငဝ်းလၢႆးဢၼ်တီႈၼႂ်းၸႄႈဝဵင်းၵေးသီးႁဝ်းၶႃႈၼႆႉ ဢွၵ်ႇမႃးလၢႆၶၵ်ႉလၢႆၵမ်းယဝ်ႉၵေႃႈ ပႆႇယဝ်ႉပႆႇယၢပ်ႇ ၵဵပ်းၵႂႃႇယဝ်ႉ ၶိုၼ်းမႃးဢဝ်ထႅင်ႈ လွင်ႈၶွၼ်ႇၼၼ်ႉၶွၼ်ႇၼႆႉ ၵမ်းဝႃႈၶွၼ်ႇၶဝ်ႈဝႃႈ ၵမ်းဝႃႈၶွၼ်ႇႁဵတ်းတၢင်းဝႃႈ တမ်းဝၢင်းပၼ်ၵူၼ်းမိူင်းၼႆႉတႄႉ ပေႃးဢမ်ႇမီးတီႈယူႇယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈၸႄႈဝဵင်းႁႃႉ ဢမ်ႇၼၼ် ၶေႃႈၸီႉသင်ႇၽၢႆႇၼိူဝ်ႁႃႉ ဢမ်ႇႁူႉ။ ၵူၺ်းၵႃႈ ဢၼ်လႆႈႁူႉႁူႉတႄႉ ၵူၼ်းမိူင်းႁဝ်းၶႃႈၼႆႉ လႆႈထူပ်းတၢင်းယၢပ်ႇၽိုတ်ႇ လႆႈထူပ်းတၢင်းၵိၼ်းၸႂ် လႆႈႁၼ်ဢၼ်တီႈပဵၼ်မႃး တႂ်ႈတႃၼၼ်ႉ ဢမ်ႇမီးဢမ်ႇလႆႈ ပေႃးပူၼ်ႉဝၼ်းၵေႃႈ တေလႆႈၺႃးတၢမ်ႇ ၸႃႉၵႂႃႇၸိူဝ်းၼႆႉ ႁဝ်းၶႃႈၵူၼ်းမိူင်း ထူပ်းႁၼ်မႃးၼမ်ၼႃႇယဝ်ႉၶႃႈ။ ဢၼ်ဝႃႈ SSPP ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ဢမ်ႇမီးသေတီႈၶႃႈ။ ဢၼ်တီႈၶဝ်ဝႃႈ လူင်းၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း ၽၢႆႇပၢႆးယူႇလီ ဢၼ်ဝႃႈၼၼ်ႉ ပေႃးၵႂႃႇၵေႃႈ သမ်ႉၶဵမ်ၼိုင်ႈမၢၵ်ႇၵေႃႈ ၼပ်ႉႁူဝ်ႁဵင်ၶႃႈ။ ပေႃးပဵၼ်ယႃႈယေႃးၵႃႇ ႁႅင်းဢိတ်းၼိုင်ႈၵေႃႈ ၼပ်ႉႁူဝ်မိုၼ်ႇမၼ်းၶႃႈ။ ၵွပ်ႈပိူဝ်ႈၼၼ်လႄႈ SSPP ဢၼ်ၶၢဝ်ႇ SSPP ၶဝ်တႅမ်ႈတၢင်ႇၸိူဝ်းၼၼ်ႉ ပဵၼ်လွင်ႈလွၵ်ႇလႅၼ်ပႅတ်ႉတႃပေႃႈမႄႈပီႈၼွင်ႉၵူၼ်းမိူင်း ၵမ်ႈၼမ်ၶႃႈဢေႃႈ။ ၵဝ်ၶႃႈၵေႃႉၼိုင်ႈ ယူႇၼႂ်းၼႃႈတီႈ SSPP ၵုမ်းၵမ်သေ ဢၼ်တီႈၶၢဝ်ႇၶဝ်တႅမ်ႈတၢင်ႇၸိူဝ်းၼႆႉ လွင်ႈဢၼ်သိုၵ်းဝႃႉလူလၢႆၼၢင်းယိင်းတႆး လွင်ႈဢၼ်သိုၵ်းဝႃႉၶဝ် မိူၵ်ႈတေႃႇတႆးႁဝ်း ဢမ်ႇတွၼ်ႉႁၼ် ၼႂ်းၸုမ်းၶၢဝ်ႇ SSPP ၶဝ် တႅမ်ႈတၢင်ႇလႄႈ တွပ်ႇထဵင်သေပွၵ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ် SSPP ၶဝ်တႅမ်ႈတၢင်ႇယူႇၸိူဝ်းၼႆႉ မၼ်းဢမ်ႇၸႂ်ႈလွင်ႈတႄႉသေလွင်ႈၼႆ။ ၵဝ်ၶႃႈယူႇၼႂ်းၼႃႈတီႈၼႆႉ ၵဝ်ၶႃႈယွမ်းႁပ်ႉဝႃႈ ပဵၼ်ၵူၼ်းဢၼ်ဢမ်ႇထုၵ်ႇၸႂ် SSPP ၵေႃႉၼိုင်ႈၶႃႈ။ ပဵၼ်ၸိူင်ႉႁိုဝ် ပေႃးၶႃႈၶိုၼ်းမႃးတူၺ်းၸိူင်ႉၼႆၼႃႇၼႆႉ မၼ်းလီၸဵပ်းၸႂ်ၶႃႈ။ ဢၼ်ၼႆႉၶႃႈၼေႃႈ SSPP ဢိၼ်ႇၾူဝ်ႇ ၶဝ်တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 23 ၼိုင်ႈလိူၼ် ပီ 2026 ၶႃႈ။ SSPSA လူင်းႁူပ်ႉထူပ်းပေႃႈမႄႈၵူၼ်းမိူင်း ၼႂ်းၼႃႈတီႈၸႄႈဝဵင်းမိူင်းသူႈ။ SSPSA SSPP ဢိၼ်ႇၾူဝ်ႇ ဝၼ်းထီႉ 23 ၼိုင်ႈလိူၼ် ပီ 2026 ၽူႈမီးပုၼ်ႈၽွၼ်း ၽၢႆႇတပ်ႉၽၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPSA ဢၼ်ပၵ်းသဝ်းတူင်ႉၼိုင်ဝႆႉ ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်း ဝဵင်းမႂ်ႇဝၢၼ်ႈႁႆးၼၼ်ႉ ၸိုင်ႈတႆးပွတ်းၸၢၼ်းၼၼ်ႉ လႆႈၸတ်းႁဵတ်းပၢင်ႁူပ်ႉထူပ်းပေႃႈမႄႈၵူၼ်းမိူင်း တီႈၼိုင်ႈ ၼႂ်းၸႄႈဝဵင်းမိူင်းသူႈသေ ၼႂ်းၼၼ်ႉ မီးပေႃႈမႄႈပီႈၼွင်ႉၵူၼ်းမိူင်း ၶိုၼ်ႈႁွတ်ႈၸမ် 300 ၵေႃႉ ၼႆယူႇယဝ်ႉ။ မိူဝ်ႈပူၼ်ႉမႃး ၼႂ်းလိူၼ်ၸၼ်ႇဝႃႇရီႇ 22 ဝၼ်းၼၼ်ႉ ၽူႈမီးပုၼ်ႈၽွၼ်း ၽၢႆႇတပ်ႉၽၢႆႇဢုပ်ႉပိူင်ႇ SSPP/SSA ၼႂ်းၸႄႈဝဵင်းမိူင်းသူႈၼၼ်ႉ ၸတ်းႁဵတ်းပၢင်ႁူပ်ႉထူပ်း ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းမိူင်းသူႈ တီႈၼိုင်ႈသေ လႆႈပဵၼ်ၽၢႆႇဢုပ်ႉပိူင်ႇ လႆႈပဵၼ်ၽၢႆႇဢုပ်ႇဢူဝ်းၵၼ် လွင်ႈၵဵဝ်ႇလူၺ်ႈလွင်ႈၽၢႆႇႁူမ်ႇလူမ်ႈ ၽၢႆႇဢုပ်ႉပိူင်ႇ ၽၢႆႇပၢႆးပိင်ႇၺႃႇ လွင်ႈတပ်ႉသိုၵ်း လႄႈ ပေႃႈမႄႈၵူၼ်းမိူင်း ႁႂ်ႈမီးလွင်ႈၶွတ်ႇလိူတ်ႈၽွမ်ႉႁူမ်ႈၵၼ် ပဵၼ်ပၢႆႈၸွႆႈထႅမ်ၵၼ် ၸဵမ်ၸိူဝ်းၼႆႉ ၼႆယူႇယဝ်ႉ။ ယိူင်းဢၢၼ်းလွင်ႈလႆႈႁူပ်ႉထူပ်းပေႃႈမႄႈၵူၼ်းမိူင်းၼႆႉ ၼင်ႇႁိုဝ်ပေႃႈမႄႈၵူၼ်းမိူင်း လႄႈ တပ်ႉသိုၵ်း ပေႃးတေ တိူဝ်းလွင်ႈၸမ်ၸႂ်ၵၼ် တိူဝ်းလွင်ႈၶဝ်ႈဢွၵ်ႇၵၼ် တိူဝ်းလွင်ႈၽွမ်ႉႁူမ်ႈၵၼ် ၸဵမ်ၸိူဝ်းၼႆႉ လႄႈ တႃႇတေ တိူဝ်းလွင်ႈႁူမ်ႈမိုဝ်း ၸတ်းသၢင်ႈၼႃႈၵၢၼ်ၵႂႃႇ ၸွမ်းၵၼ် ၶၢဝ်းတၢင်းၼႃႈ တႃႇတေႁူမ်ႈမိုဝ်းၵၼ် တႃႇသူႇလႆႈၽူႈၶဵၼ် ၸိူဝ်ႉၸၢတ်ႈဝၢၼ်ႈမိူင်း ၸဵမ်ၸိူဝ်းၼႆႉယူႇယဝ်ႉ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆး ဢၼ်ပိူင်ပဵၼ်ဢၼ်ၼႆႉ ဢၼ်ၽၢႆႇၶၢဝ်ႇတႅမ်ႈၼႆႉတႄႉ လီလႆႈယုၵ်ႉယွင်ႈတႄႉတႄႉၶႃႈ။ ဢၼ်တီႈၶိုၼ်ႈႁွတ်ႈပၢင်ၵုမ်ၼႆႉၵေႃႈ ၵူၼ်းၼုမ်ႇဢမ်ႇမီးၶႃႈ။ ၶႃႈႁဝ်းမႃးတူၺ်းယဝ်ႉ ၼႂ်းပၢင်ၵုမ်ဢၼ်ၼႆႉၼႆႉ ဢၼ် SSPP ႁဝ်းၶႃႈၸတ်းႁဵတ်းၼႆႉ တေမီးၵူၼ်းၶဝ်ႈ ၵူၼ်းထဝ်ႈ ၵူၼ်းၵႄႇလၢႆလၢႆ ဢမ်ႇၼၼ်ၵေႃႈ လုၵ်ႈလၢၼ်ၶဝ်ဢမ်ႇတၼ်းလႄႈ လူဝ်ႇႁဵတ်းၵၢၼ်လႄႈ ဢမ်ႇၸၢင်ႈမႃးႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းလူဝ်ႇလႆႈထတ်းသၢင် ႁဝ်းလူဝ်ႇလႆႈထတ်းတူၺ်း လွင်ႈဢၼ်ထုၵ်ႇမႅၼ်ႈလႄႈ သိုဝ်ႈသႂ် ၼႂ်းပၢင် ၶၢဝ်းတၢင်းၵူၼ်းတၢင်းၼႃႈၼႆႉ တေမီးၸိူင်ႉႁိုဝ် တေႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ တေႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ႁႂ်ႈ SSPP ႁဵတ်းၸွမ်းၼင်ႇ မိူၼ်ၼင်ႇၵႂၢမ်းလၢတ်ႈၼၼ်ႉသေၵမ်း။ ၵွပ်ႈပိူဝ်ႈၼၼ်လႄႈ ၵႂၢမ်းလၢတ်ႈဢၼ်ဝႃႈၼႆႉ ႁဵတ်းယဝ်ႉဢမ်ႇပဵၼ်ၸွမ်း ႁဵတ်းယဝ်ႉဢမ်ႇလႆႈမီးလွင်ႈတၢင်း ၸိူင်ႉၼၼ်ၸိူင်ႉၼႆ ဢၼ်ဝႃႈၼၼ်ႉ ၶႃႈႁဝ်းၶႂ်ႈႁူႉဝႃႈ ၵၢၼ်တူင်ႉၼိုင် ၵၢၼ်မိူင်း ၵၢၼ်သိုၵ်း ၸႃႉၵႂႃႇၸိူဝ်းၼႆႉ ပၢင်တိုၵ်းဢၼ်တေပဵၼ်ဝႆႉၸၢတ်ႈပၢၼ် တေဢၢၼ်းႁဵတ်းၵၢၼ်ပဵၼ်ၶီႈၶႃႈပိူၼ်ႈၵႂႃႇ တေႃႇၸူဝ်ႈႁႃႉၼႆ ၶႃႈႁဝ်းၸၢႆးဝၼ်းၶႂ်ႈႁူႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢမ်ႇႁူႉလႄႈထၢမ် သင်ဝႃႈလႆႈလၢတ်ႈၽိတ်းၵႂႃႇၵေႃႈ ယွၼ်းၼွမ်းယွၼ်းၵၼ်ႇတေႃးၶႃႈ။ မႂ်ႇသုင်ၵူႈၵေႃႉၶႃႈ။